လႃႈၼေႃႈ။ သိုၵ်းတၢင်ႇၸၢဝ်းၶိူဝ်းၵေႃႈဝႃႈ ပွႆႇၵူၼ်းဝၢၼ်ႈၼႆႉ ၵႃႉယႃႈတိၵ်းတိၵ်း ၶၢႆၽိၼ်ႇတိၵ်းတိၵ်း ၼႃႈ ၵိၼ်ယႃႈတိၵ်းတိၵ်း။ ပေႃးၶဝ်မၵ်ႉယႃႈၼႆ ႁဝ်းၶႂ်ႈလႆႈသိုၵ်းၼႆ မိူဝ်ႈလွင်ႈတၢင်းဝႃႈ သူၵိၼ်ယႃႈ ႁဝ်းၺွပ်းၵႂႃႇ ၵူၼ်းဝၢၼ်ႈၼႃႇ မီးတၢင်းၸၢင်ႈလိူၵ်ႈဢႃႈ မီးတၢင်းလိူၵ်ႈဢႃႈ။ ပေႃးသူၶႂ်ႈမိူဝ်းၶိုၼ်းၵေႃႈ ဢဝ်ငိုၼ်းသူမႃးထုတ်ႇလႆႈ 200 သႅၼ် ၼၼ်ႉၵေႃႈ 150 သႅၼ် တီႈမၼ်းၵေႃႈ 80 သႅၼ်ဢႃႈ။ ႁဝ်းမီးတၢင်းၽိတ်းယဝ်ႉၶႃႈၼႃႇ ၵမ်းၼႆႉ ပၼ်ႁဝ်းၵိၼ်ၼႃႇ ၽႂ်ႁဝ်းမီးတၢင်းၽိတ်းလႄႈ တွင်းၵၼ်မိူင်းယဝ်ႉ ၽႂ်ၶႂ်ႈၵႂႃႇလၢႆးၼၼ်ႉ မၢၼ်ႈႁဵတ်းတင်းသိုၵ်းၸၢဝ်းၶိူဝ်းၵေႃႈ မၼ်းၼၼ်ႉ သိုၵ်းၸၢဝ်းၶိူဝ်းၶိုၼ်းမႃးႁဵတ်းတေႃႇၵူၼ်းမိူင်းၵေႃႈ လၢႆးၼၼ်ႉၵူၺ်း။ ၵမ်းၼႆႉ ၵူၼ်းႁိူၼ်းၼႆႉ ၶၢႆယႃႈ ႁဝ်းႁူႉဝႃႈ ၵူၺ်းၵႃႈ ဢမ်ႇၺွပ်းမၼ်း ပွႆႇမၼ်းၶၢႆ မၼ်းမီးငိုၼ်းၵွၼ်ႇ။ ပေႃးမၼ်းမီးငိုၼ်းယဝ်ႉ ၺွပ်းၵႂႃႇၵမ်းၼႆႉ မၼ်းမီးငိုၼ်းၵႃႈႁိုဝ် ႁိူၼ်းမႂ်းၼႆႉ မႅၼ်ႈငိုၼ်း သၢင်ႈငိုၼ်းၵႃႈႁိုဝ် ၶၢႆႁိူၼ်းမႂ်း ၼၼ်ႉၵေႃႈ ႁဝ်းတေယိုတ်းလၢႆဢႃႈ။ ပေႃးမႂ်းငိုၼ်းမႂ်းမီးၵႃႈႁိုဝ် ဢဝ်မႃးထုတ်ႇလႆႈၼႃႇ။ ယႃႈၼၼ်ႉၵေႃႈ ၶဝ်ယိုတ်းဢဝ်ႁႄ၊ ငိုၼ်းၼၼ်ႉၵေႃႈ ၶဝ်ယိုတ်းဢဝ်ႁႄ၊ ၶူဝ်းႁိူၼ်းၽိူၼ်ဝၢၼ်ႈ ၶဝ်ယိုတ်းဢဝ်ႁႄ။ ၵမ်းလိုၼ်းမႃး ပွႆႇၵူၼ်းၵႃႉၵူၼ်းၶၢႆၵေႃႉၼၼ်ႉ ၶိုၼ်းတႄႇလၢင်းမႂ်ႇ။ မၼ်းပႆႇမီးပႆႇၺွပ်းၶႃႈ၊ ပေႃးမီးမႃး ၺွပ်းဢဝ်ၵမ်းၼႆႉၼႃႇ။ ၵူၼ်းၵိၼ်ယႃႈ မိူဝ်ႈလဵဝ် ၸႃႉၵိၼ် ၶဝ်ၺွပ်းၶႃႈ၊ ပိူၼ်ႈမၵ်ႉဢဝ် ၶၢၼ်ၸႂ်ဢဝ် ၺွပ်းဢဝ်ၵမ်းၼႆႉ ၸိူင်ႉၼင်ႇၶႃႈ။ ႁဝ်းတေဢဝ်သူၵႂႃႇပႅတ်ႈယႃႈၼႆႉ ဢဝ်ၵႂႃႇပႅတ်ႈယႃႈၼၼ်ႉ ပဵၼ်ၶေႃႈဢၢင်ႈၵူၺ်း။ ၶဝ်တေၸႅတ်ႈထၢမ်တူၺ်းဝႃႈ ၸွင်ႇမီးလုၵ်ႈၸၢႆး။ ပေႃးမီးလုၵ်ႈၸၢႆး ႁႂ်ႈလုၵ်ႈၸၢႆးသူမႃးပုတ်ႈလႄႈ၊ ပေႃးလုၵ်ႈၸၢႆးသူမႃးပုတ်ႈၵေႃႈ သူမႃးလဵင်ႉဝူဝ်းႁဝ်း ပႂ်ႉသူၼ်ယၢင် ပႂ်ႉသူၼ်ယၢင်ၽြႃးၼေႃႈ၊ မိူင်းႁဝ်းႁွင်ႉဝႃႈ ယၢင်လွႆပႃႇၶႃႈၼေႃႈ၊ လွႆပႃႇ။ ပေႃးဝႃႈသူမီးလုၵ်ႈ သူမႃးပုတ်ႈၵေႃႈ မႃးပႂ်ႉပၼ်သူၼ်ၶဝ်ႈၵႂႃႇႁဝ်းလႄႈ၊ မႃးႁဵတ်းၶဝ်ႈႁဵတ်းၼမ်ႉလဵင်ႉႁဝ်းလႄႈ။ ပေႃးလုၵ်ႈသူမႃးပုတ်ႈၼႃႇ ပေႃးလုၵ်ႈသူမႃးပုတ်ႈၵေႃႈ လုၵ်ႈသူမႃးလႄႈ။ မၢင်ၵေႃႉၵေႃႈ ၵူၼ်းထဝ်ႈၵေႃႈ ၵႂႃႇယူႇၼႂ်းထိူၼ်ႇၼႂ်းပၢႆ တုၵ်ႉၶ မႃးပုတ်ႈၵေႃႈ လႆႈၸၢႆး တုၵ်ႉၶၼႃႇ မိူဝ်ႈၵဝ်ႇ။ ၵမ်းၼႆႉ လုၵ်ႈၸၢႆးၵေႃႈ လႆႈလုၵ်ႉတၢင်းမိူင်းထႆးၼႆႉ မိူဝ်ႈမၢင်ၵေႃႉ လုၵ်ႉမိူင်းၶႄႇမႃးၶႃႈ။ မိူဝ်ႈပုတ်ႈပေႃးၶဝ်ၼႆႉၼႃႇ မႃးပေႃးမီးတၢင်းၽိတ်းယဝ်ႉၼႃႇ မၼ်းၸႂ်ႈဝႃႈ ၵႂႃႇလၵ်ႉၵႂႃႇၸူၼ်ၽႂ်ၵေႃႈ ၵႆႉၵႂႃႇတၢင်းၽိတ်းယႃႈၼၼ်ႉၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်လၢႆးလဵဝ်ၼႆ။ တႄႇဝႃႈ သိုၵ်းမၢၼ်ႈပွႆႇၸၢဝ်းၶိူဝ်း ႁုင်ယႃႈၶၢႆၽိၼ်ႇၼႃႇ မၢၼ်ႈႁူႉယဝ်ႉ။ ၵွႆးၵႃႈ ပေႃးသူဢမ်ႇဢဝ်ငိုၼ်းမႃးပၼ်ႁဝ်းလႄႈ ႁဝ်းပိုတ်ႇပၢင်တိုၵ်းတေႃႇသူဢႃႈ။ ၵူၼ်းမီးတၢင်းၽိတ်းၶဝ် မၼ်းတေႁိုဝ်။ ပေႃးမၼ်းဢဝ်ငိုၼ်းၵႂႃႇပၼ် ႁဝ်းဝႃႈ 100 သႅၼ် မၼ်းၵေႃႈ 200 သႅၼ် မၼ်းၵေႃႈ 1000 သႅၼ်။ ၵွႆးၵႃႈ မၼ်းတေလႆႈတင်းၼႃႈၼမ်လိူဝ်ၼၼ်ႉၼႃႇ မၼ်းၵေႃႈယွမ်းၵႂႃႇပၼ်။ ပေႃးဝႃႈ ၵိူတ်ႇပဵၼ်ပၢင်တိုၵ်းမႃးၼႆ မၼ်းတေသဵင်ႈၼမ်လိူဝ်ၼၼ်ႉၼႃႇ။ ယွၼ်ႉပိူဝ်ႈသင် မၢၵ်ႇၵွင်ႈၼိုင်ႈလဝ်းၵေႃႈ 80 ဝၢတ်ႇယဝ်ႉလူး မိူဝ်ႈလဵဝ်ၼႆႉ။ မၢၵ်ႇၵွင်ႈၼိုင်ႈလဝ်း ဢမ်ႇၸႂ်ႈ မၢၵ်ႇၵွင်ႈၼိုင်ႈလုၵ်ႈၼႃႇ ၵွင်ႈဢႃႇၵႃႉၼႆႉၼႃႇ ၵွင်ႈဢႃႇၵႃႉမျၢတ်ႈၵူတ်ႉၼႆႉ ၼိုင်ႈလုၵ်ႈၵေႃႈ 80 ဝၢတ်ႇဢႃႈ မိူဝ်ႈလဵဝ် ၵႃႈပၢၼ်မိူဝ်ႈလဵဝ်။ ပေႃးယိုဝ်းၵႂႃႇပွင်ႉၼႆၵေႃႈ ပႅတ်ႈငိုၼ်း 80 ဝၢတ်ႇယဝ်ႉၼႃႇ။ ပေႃးမိူဝ်းထိုင်ၼႂ်းမိူင်းတႆး လိမ်ႇလီ လုၵ်ႈပဵၼ်ၸွႆႉဝႃႈၼေႃႈၼႃႇ လုၵ်ႈပဵၼ်လွႆႉဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈၸိူင်ႉၼႆ ပေႃးႁဵတ်းပၢင်တိုၵ်းၶိုၼ်ႈမႃးပုပ်ႉၼႆ မၼ်းတေၸႂ်ႉငိုၼ်းလႆႈလၢႆႁဵင်သႅၼ်ၼႃႇ ၼႃႇ ပေႃးဝႃႈပဵၼ်ပၢင်တိုၵ်းၶိုၼ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇယွမ်းပဵၼ်ပၢင်တိုၵ်း ဢဝ်ငိုၼ်းၼႆႉၵႂႃႇပၼ်သိုၵ်းမၢၼ်ႈၼႃႇ။ ၵမ်းၼႆႉ တႃႇတေလႆႈငိုၼ်းမႃးသမ်ႉ ၵဵပ်းၶွၼ်ႇတင်းႁဝ်းတင်းၸၢၼ်း ၵူၼ်းဢၼ်ၵူၼ်းမိူင်း ပၼ်ၵူၼ်းဢၼ်ၵူၼ်းမိူင်းၽုၵ်ႇယႃႈ 1 ဢေႇၵ သူတေလႆႈသၢင်ႈၶွၼ်ႇၵႃႈႁိုဝ်ၼႃႇ။ ပေႃးပွတ်းသၢႆသီႇသႅင်ႇ ပွတ်းႁူဝ်ပူင်း ပွတ်းသင်သင်ၸိူဝ်းၼႆႉ ပေႃးၵူၼ်းမိူင်းဢမ်ႇမီးငိုၼ်း ၶဝ်ၵေႃႈတေဢဝ်ယႃႈၼႃႇ။ သူၼ်သူ 1 ဢေႇၵ ၼိုင်ႈတိုင်ႇၼႆႉ ယႃႈၼိုင်ႈၶၼ်ၼႆႉ ဢမ်ႇၼၼ်ၵေႃႈ ႁႃႈတွင်ႇၼႆႉ တေဢဝ်ယႃႈၼႆႉ တေၸၢင်ႈပဵၼ်ယႃႈၼႆႉ တႅပ်းတတ်းတႅၼ်းတၢင်ငိုၼ်းၵေႃႈပဵၼ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵမ်းလိုၼ်းသုတ်းမႃးၼႆႉ ၶဝ်လႆႈငိုၼ်းၸိူဝ်းၼႆႉမႃးၶိုၼ်းၶႃႈၼႃႇ။ ၵမ်းၼႆႉ ပေႃးၵူၼ်းမိူင်းႁဵတ်းယႃႈပဵၼ်မႃးၼႆ ၶဝ်တေမႃးႁပ်ႉသိုဝ်ႉၼႃႇ။ ၵူၼ်းမိူင်းၼႆႉ မေႃၶၢႆသူင်ႇဢွၵ်ႇၼွၵ်ႈမိူင်းၶႃႈလူး ၵူၼ်းမိူင်းၼႆႉၼႃႇ။ ဢၼ်မေႃ ဢၼ်လႅတ်း ဢၼ်သႅဝ်းၵေႃႈ တေမီးယူႇၽွင်ႈၵၼ် သူင်ႇဢွၵ်ႇၼႆႉၼႃႇ။ ၵူၺ်းၵႃႈ ႁႂ်ႈပေႃးတၢင်ႇၵႃးၵေႃႈ တဵမ်ပိုၵ်းပိုၵ်းမီးလႄႈၼႃႇ။ ႁဵတ်းမိူၼ်ၸိူင်ႉႁေႃႇၶႅပ်း မိူၼ်ၸိူင်ႉႁေႃႇထူဝ်ႇၼဝ်ႈ သႂ်ႇၸွမ်းဢႅင်ၸွမ်းဢႅဝ် မတ်ႉၸွမ်းၶႅင်ႈၸွမ်းၶႃ ၸိူဝ်းၼႆႉတႄႉ တေမီးယူႇ ဢၼ်ပိူၼ်ႈလၵ်ႉၶဝ်ႈမိူင်းထႆး ၸိူဝ်းၼႆႉတႄႉၼႃႇ။ လၵ်ႉၶဝ်ႈတၢင်ႇမိူင်းဢႃႈ ၶဝ်ဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ဢၼ်ပဵၼ်သိုၵ်းၸိူဝ်းၼႆႉတႄႉ သူမီးယႃႈလၢႆၸွႆႉ ၶဝ်ၵႃးၶဝ်မႃးၶႅၼ်ႈၼႃႈႁိူၼ်းၼႆႉၵေႃႈ ယုၵ်ႉသႂ်ႇ ယုၵ်ႉသႂ်ႇ ပဵၼ်ၸွႆႉ ပဵၼ်ၸွႆႉၵေႃႈ ၶဝ်တၢင်ႇ ၶဝ်လတ်း ၶဝ်ဝႆႉ ၶဝ်လွႆဝႆႉၵေႃႈ ၵႂႃႇယဝ်ႉတီႈႁူင်းႁုင်မၼ်းၼၼ်ႉၼႆႉၼႃႇ ၵႂႃႇႁူင်းႁုင်ယႃႈၼၼ်ႉ။ ႁူင်းႁုင်ယႃႈၼႆႉ မၢင်ၵေႃႉၵေႃႈဝႃႈ ယူႇတၢင်းပွတ်းပၢင်ႇၽိုဝ် မၢင်ၵေႃႉၵေႃႈ ယူႇပွတ်းၵုၼ်ပၢင်ၵုၼ်ၶူင်း ဢၼ်ၼၼ်ႉတႄႉ ၵူၼ်းသိုၵ်းထၢၵ်ႈၶဝ်လၢတ်ႈၵႂႃႇ ၶဝ်ဝႃႈၼေႃႈ တဵမ်တဵမ် ႁဝ်းဢမ်ႇႁူႉ ၶဝ်ဢမ်ႇႁၼ်ၼေႃႈ ၼႆႉတႄႉ ၵူၼ်းသိုၵ်းထၢၵ်ႈၶဝ် ၵူၼ်းသိုၵ်းလၵ်ႉပၢႆႈ မၢင်ၵေႃႉ ၵူၼ်းသိုၵ်းထၢၵ်ႈ မၢင်ၵေႃႉ ၶဝ်လၢတ်ႈၵႂႃႇ ၶဝ်ဝႃႈၼေႃႈ။ ၵေႃႈဝႃႈ ၶဝ်ၸင်ႇဝႃႈ ဢၼ်တီႈၶဝ်ယၢမ်ႈမီးတူဝ်ထူပ်းမႃးၵေႃႈ ၶဝ်ဝႃႈၼေႃႈ ပေႃးဝႃႈၶဝ်ၵႂႃႇၼႂ်းပိုၼ်ႉတီႈၼၼ်ႉတႄႉ မီးတၢင်းၵႂႃႇၵေႃႈ မီးတၢင်းမႃး ပေႃးဝႃႈမၼ်းလႆႈၵႂႃႇႁူႉၸွမ်းလွင်ႈယၢဝ်းၶႃႈၼႃႇ။ ပေႃးဢမ်ႇၸႂ်ႈသိုၵ်းၼႃႇ ပေႃးပဵၼ်သိုၵ်းတႄႉ မၼ်းမီးၼႃႈတီႈဢွၵ်ႇၼႃႈတၢင်းၵေႃႈ ဢွၵ်ႇတၢင်းၶႃႈၼေႃႈၼႃႇ။ ပေႃးဝႃႈပဵၼ်ၵူၼ်း ပဵၼ်ၸိူင်ႉၵူၼ်းမိူင်းဝႃႈ ၵူၼ်းသင်ဝႃႈ မီးၼႃႈတီႈလႆႈၵႂႃႇပႂ်ႉႁူင်းယႃတႄႉ မၼ်းမီးတၢင်းၵႂႃႇၵေႃႈ မီးတၢင်းမႃး ပေႃးမႃး ၵူၼ်းၵေႃႈလၢတ်ႈၼႄပိူၼ်ႈ ဢမ်ႇပၼ်မႃး ၼႆႉ ယူႇၼၼ်ႉယဝ်ႉဢႃႈၼႃႇ။ ၸင်ႇဝႃႈ ႁူင်းယႃမဝ်းၵမ်ၼႆႉ ၼႂ်းမိူင်းတႆးၼႆႉ တိုၵ်ႉၵိုတ်းထႅင်ႈတင်းၼမ်ၶႃႈၼႃႇ။ ႁူင်းယႃမဝ်းၵမ်ၼႂ်းမိူင်းတႆး တိုၵ်ႉၵိုတ်းထႅင်ႈတင်းၼမ်။ ၵူၺ်းၵႃႈ မၢၼ်ႈႁဵတ်းသင် ၸႂ်ႈႁႃႉ ယႃမဝ်းၵမ်ၼႆႉ မၼ်းပေႃးၶႂ်ႈပိုင်ႈဢၼ်တင်းယႃ မၼ်းပေႃးၶႂ်ႈပိုင်ႈဢၼ်တင်း ၶဝ်ဝႃႈ ပရမၼု မၢၵ်ႇတႅၵ်ႇၶဝ်ၼၼ်ႉၼႃႇ မၢၵ်ႇၵွင်ႈမၢၵ်ႇၶႅၼ်ႇၶဝ်ၼၼ်ႉၼႃႇၼေႃႈ မီးၵွင်ႈမီးၶႅၼ်ႇၼႃႇ ပေႃးၶႂ်ႈပိုင်ႈ ၸႂ်ႈႁႃႉ ပၼ်သူၵိၼ်ယႃလႆႈ ပၼ်သူၶၢႆယႃလႆႈ ၵူၼ်းမိူင်းသူၼႆႉ ၵၢၼ်မိူင်းသူဢမ်ႇတၼ်းဝူၼ်ႉ ၵၢၼ်မိူင်းသူဢမ်ႇတၼ်းႁဵတ်းဢႃႈ။ ၵူၼ်းမိူင်းၸပ်းတိတ်းယႃႈ ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၵေႃႈ ၸိူဝ်ႉၶိူဝ်းသူၵႂႃႇၵူၺ်း။ သူၸွႆႈၶၢႆယႃႈပၼ်ၵူၼ်းမိူင်းသူၵေႃႈ မိူၼ်တင်းဝႃႈ သူၸွႆႈႁဝ်းႁဵတ်းၵၢၼ်မိူင်းႁဝ်းယဝ်ႉ။ မၢၼ်ႈၶဝ်တႄႉ ၶဝ်တေဝူၼ်ႉၸိူင်ႉၼႆ။ ၵမ်းၼႆႉ ပေႃးၵူၼ်းမိူင်းမၵ်ႉယႃႈၼမ်ၼႃႇၼႆ မီးတၢင်းၽိတ်းယဝ်ႉၶႃႈၼႃႇ၊ မၼ်းတေႁတ်းတေႃႇၼႃႈမၢၼ်ႈဢဝ်ၶႃႈလႃႈ။ တႃႇယႃႇဝႃႈ တေတေႃႇသူႈလႃႈ ငိၼ်းၶၢဝ်ႇမၢၼ်ႈၼႆႉ ၶီႈဝႃႈၶႂ်ႈလၢတ်ႈၼၼ်ႉၼႃႇ။ ယွၼ်ႉဝႃႈ မီးတၢင်းၽိတ်းယဝ်ႉၼႃႇ။ ႁၼ်ၵူၼ်းပႅၵ်ႇၼႃႈၶဝ်ႈဝၢၼ်ႈမႃးၵေႃႈ သၼ်ႇသၼ်ႇသၢႆသၢႆဢႃႈ။ ယွၼ်ႉဝႃႈ မၼ်းမီးတၢင်းၽိတ်းယဝ်ႉၶႃႈလူး။ ယွၼ်ႉပိူဝ်ႈၸိူင်ႉၼၼ် တႃႇတေလုၵ်ႉၶိုၼ်ႈၽိုၼ်ႉတေႃႇမၢၼ်ႈ ဝႃႈႁႂ်ႈတေႃႇသူႈမၢၼ်ႈ ဢမ်ႇမီးဢႃႈ။ ဢၼ်ၼၼ်ႉၵေႃႈ ပဵၼ်ငိုၼ်းႁဝ်း ၶိုၼ်းႁဵတ်းႁၢႆႉႁဝ်း၊ ပဵၼ်ယႃႈႁဝ်း ၶိုၼ်းႁဵတ်းႁၢႆႉႁဝ်း၊ ပဵၼ်သိုၵ်းႁဝ်း ၶိုၼ်းႁဵတ်းႁၢႆႉႁဝ်းၼႆ မၢၼ်ႈလႆႈပွႆႇဝႆႉၸိူင်ႉၼႆ။ ၵမ်းၼႆႉ ပေႃးသူႁဵတ်းယဝ်ႉ ထႅင်ႈတၢင်းၼိုင်ႈ ၵူၼ်းမိူင်းသူၸပ်းတိတ်း၊ ထႅင်ႈတၢင်းၼိုင်ႈ သူၵႃႉၶၢႆ သူလႆႈငိုၼ်း။ ပေႃးသူလႆႈငိုၼ်းမႃး မႃးပၼ်ႁဝ်းလႄႈ မၢၼ်ႈတႄႉ မၼ်းလႆႈၵႂႃႇယူႇယၢပ်ႇ မၼ်းၵေႃႈလႆႈယူႇၵႆ ယူႇပၢႆးၼႂ်းတပ်ႉၼႆႉ ယူႇၵႂၢမ်းၵိၵ်ႉၸွမ်းလၢၼ်ႇတၢင်း ၶဝ်ႈဝဵင်းဢွၵ်ႇဝဵင်းၼႆႉ ထိုင်ၶိင်ႇထိုင်လိူၼ်မႃးၵေႃႈ တေမီးၵူၼ်းဢဝ်ငိုၼ်းမႃးမႅင်ႇဢႃႈၼႃႇ ဢွၵ်ႇငိုၼ်းလိူၼ်ပၼ်ၵူႈလိူၼ် ဢွၵ်ႇပၼ်ၵူႈပီဢႃႈ ၸႂ်ႈႁႃႉ။ ပေႃးဝႃႈထိုင်ၶိင်ႇမႃးလႆႈ သူဢမ်ႇမႃးသၢင်ႈၼႆၵေႃႈ တေႁႅၼ်းသိုၵ်းၸူးသူဢႃႈၼႃႇ။ ၸုမ်းယိပ်းၵွင်ႈၵၢင်ႇၼႆႉ ၵူဝ် ပေႃးလႆႈတိုၵ်းၵၼ်တင်းသိုၵ်းမၢၼ်ႈ သဵင်ႈငိုၼ်းၼမ် မၢၼ်ႈၼႆႉ မီးၵူဝ်ႇတွင်ႇမၼ်းၶႃႈလူး မီးၵူဝ်ႇတင်ႇမၼ်းၶႃႈၼႃႇ မၢၼ်ႈၼႆႉ တေမီးၵူဝ်ႇတွင်ႇမၼ်းၶႃႈလူး ႁဵတ်းမၢၵ်ႇၶဝ်ၼၼ်ႉၼႃႇ ၶဝ်ဢမ်ႇလႆႈၵူဝ်မၢၵ်ႇၵွင်ႈၶဝ်သဵင်ႈၼႃႇ လူင်ပွင်ၸိုင်ႈထုၵ်ႇဝၼ်း တၢင်ႇၶိူင်ႈမိၼ်သူင်ႇ ၵမ်းၼႆႉ ၸၢဝ်းၶိူဝ်းၼႆႉ ၵူဝ်ၼႃႇ ဝႃႈတေတိုၵ်းၵၼ်မႃးၼႆ ၵူဝ်သဵင်ႈၵွင်ႈ ၵူဝ်သဵင်ႈၵူၼ်း ၵမ်းၼႆႉ လိူဝ်ၼၼ်ႉၵေႃႈ ၵူၼ်းမိူင်းတုၵ်ႉၶၸွမ်းထႅင်ႈ သိုၵ်းမၢၼ်ႈတႄႉ တၢင်ႇၶိူင်ႈမိၼ်ၵႂႃႇၶႄႉဝႆႉၶႃႈၼႃႇ မၢၵ်ႇၵွင်ႈၼႆႉ သိုၵ်းၸၢဝ်းၶိူဝ်းတႄႉ ၸေးပိုဝ်ႉၵႂႃႇဝႆႉၶႃႈလူး ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ပေႃးလႆႈၵႂႃႇပဵၼ်ပၢင်တိုၵ်းမႃးပုပ်ႉၼႆ တႃႇတေႁႃငိုၼ်းၼႆႉ ၶိုၼ်းသိုဝ်ႉမၢၵ်ႇၵွင်ႈၶိုၼ်းၼႆႉ ဢမ်ႇၸႂ်ႈငၢႆႈဢႃႈ ၼႃႇ။ ၸင်ႇဝႃႈ ၽိူဝ်ႇတေဢဝ်ငိုၼ်း ၽိူဝ်ႇတေဢဝ်ၵူၼ်းႁဝ်းၵႂႃႇတိုၵ်းမၼ်း ၽိူဝ်ႇတေဢဝ်မၢၵ်ႇၵွင်ႈႁဝ်းၵႂႃႇသဵင်ႈ ဢဝ်ငိုၼ်းၼႆႉသႂ်ႇထူင်ပိုဝ်ႉထူင်ပႃးၼႆၵေႃႈ ပၼ်မၼ်းလႃႈ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆး တိုၼ်းလဵင်ႉဝႆႉသိုၵ်းမၢၼ်ႈ သိုၵ်းမၢၼ်ႈတိုၼ်းပွႆႇဝႆႉၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၼႃႇ မၼ်းပဵၼ်လၢႆးႁႃၵိၼ်တင်းသွင်ၽၢႆႇ။ ဢၼ်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ ငဝ်းလၢႆးၵၢၼ်မိူင်းမိူင်းၶႃႈတႄႉ မၼ်းပႆႇလီငၢႆႈငၢႆႈ မၼ်းတိုၵ်ႉၶဵင်ႇလဵင်ႉၵၼ်ဝႆႉ မၼ်းပႆႇမီးၼမ်ႉၸႂ်ဝႃႈ ႁႂ်ႈၵူၼ်းမိူင်းႁဝ်းလႆႈယူႇလီၵတ်းယဵၼ်ၼႃႇ ႁႂ်ႈၵူၼ်းမိူင်းႁဝ်းမီးထၢင်ႇႁၢင်ႈလႆႈလီလႆႈပဵၼ်ၼႆၼႆႉ မီးၸုမ်းလႂ်ဝူၼ်ႉ လိူဝ်သေဝႃႈ တႃႇၵဝ် တႃႇလုၵ်ႈၵဝ် တႃႇမေးၵဝ် တႃႇၼႃႈႁိူၼ်းတႃယေးၵဝ် တႃႇပေႃႈတႃႇမႄႈၵဝ် ဢၼ်ၼႆႉၵူၺ်းၼႃႇ တူဝ်ၽႂ်တူဝ်မၼ်းၵူၺ်း။ မိူင်းႁဝ်းၶႃႈၼႆႉ ၽၢႆႇယိပ်းၵွင်ႈမႃး ပဵၼ်လူင်ပွင်ၸိုင်ႈမႃး ၽၢႆႇလုၵ်ႉၽိုၼ်ႉ ၽီတူဝ်လဵဝ်မူတ်းဢႃႈ ဢမ်ႇၶႂ်ႈပိူင်ႈၵၼ်ၶႃႈ။ ဢၼ်ဝႃႈႁၵ်ႉၵူၼ်းမိူင်းတႄႉတႄႉၼၼ်ႉၼႆႉ ႁႃယၢပ်ႇဝႆႉတႄႉတႄႉၼႃႇ ႁႃယၢပ်ႇဝႆႉတႄႉတႄႉၶႃႈ ၸုမ်းယိပ်းၵွင်ႈၵၢင်ႇတင်းလၢႆ သုၼ်ႇယႂ်ႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ႁဵတ်းသင်လႄႈ ႁဝ်းမႃးတူၺ်းၼႂ်းလွၵ်းလၢႆးလုၵ်ႉၽိုၼ်ႉမိူင်းႁဝ်းၼႆႉ မၼ်းပီႈၵႆ မၼ်းပီႈၼၢၼ်းၼႆႉ 70 ပၢႆ 8 ပီယဝ်ႉၼႃႇ ၼေႃႈ ဢၼ်တေႃႇသူႈၵၼ်မႃးၼႆႉ 78 ၼေႃႈ ဢၼ်ႁဝ်းလႆႈဢုပ်ႉပိူင်ႇ ဢၼ်လႆႈလွတ်ႈလႅဝ်းၵွၼ်းၶေႃ ၽၢႆႇတႆးဢင်းၵိတ်ႉမႃးၶႃႈၼေႃႈ 78 ပီ ၵေႃႈ ဢၼ်ႁဝ်းလုၵ်ႉၽိုၼ်ႉမႃးၼႆႉ 60 ပၢႆ တႆးႁဝ်းၼႆႉ တေပဵၼ် 69 ပီယူႇၶႃႈၼႃႇ ၼႂ်းတၢင်းၼႃႈၼႆႉ ဝၼ်းၸိူဝ်းၸၢတ်ႈႁဝ်း ဢၼ်ဝႃႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼႃႇၼႆႉ ႁဝ်းၶႃႈမႃးတူၺ်းတီႈၼၼ်ႈၼႆႉ ဢၼ်တေလုၵ်ႉၽိုၼ်ႉတႄႉတႄႉလႄႈ ဢဝ်ဝၢၼ်ႈဢဝ်မိူင်းၼႆႉ မၼ်းမီး မၼ်းပဵၼ်တွၼ်ႈတႃႇ ဢဝ်ၵႂၢမ်းလုၵ်ႉၽိုၼ်ႉၼႆႉ ႁႃၵိၼ် ဢဝ်ၵႂၢမ်းမၼ်းဝႃႈ လုၵ်ႉၽိုၼ်ႉၼႆႉ ႁဵတ်းၶုၼ် ဢဝ်ၵႂၢမ်းမၼ်းဝႃႈ လုၵ်ႉၽိုၼ်ႉၼႆႉ လွၵ်ႇတႃၵူၼ်းမိူင်း ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ဝႆႉၶႃႈ ၼႃႇ။ သူၸဝ်ႈတူၺ်းၶႃႈ မၼ်းၵေႃႈတၢႆၵႂႃႇၶိုၼ်း ၵိူတ်ႇ ၵိူတ်ႇၶိုၼ်းတၢႆ မႃးႁဵတ်းသိုၵ်းမူႇလၢႆပွၵ်ႈ 79 ၼႆၶႃႈ ၼႆႉ ယိၼ်းၸူမ်းၶႃႈ ပီႈၼွင်ႉၶဝ် ပၼ်မႃး ပေႃးၶႃႈ ၵေႃႈၵႆႉလိုမ်းၶႃႈၼႃႇ ပေႃးၵႆႉလိုမ်းၶႃႈၼေႃႈ ဢေႃႈၶႃႈ ယိၼ်းၸူမ်းၶႃႈ 79 ပီၼႆႉၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၸိူင်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးမိူင်းႁဝ်းၶႃႈတႄႉ တၢင်ႇၽၢႆႇတၢင်ႇၸႂ်ႉၵိၼ်ၵၼ် တၢင်ႇၽၢႆႇတၢင်ႇလွၵ်ႇၵိၼ်ၵၼ် ပေႃးဢမ်ႇဢဝ်လွင်ႈတၢၼ်ႈဝႃႈ တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်းတႃႇၽႅၼ်ႇလိၼ်ၼၼ်ႉၼႆႉ မီးၵူၼ်းမိူင်းႁၼ်လီၸွမ်း မီးၵူၼ်းမိူင်းပၼ်ႁႅင်းၶႃႈၼႃႇ ၼႃႇ ၸၼ်ႉတဵမ်တႄႉ ပေႃးၵူၼ်းမိူင်းပၼ်ႁႅင်း မၼ်းၸၢင်ႈပဵၼ်ၶုၼ်ၶႃႈ ၼႃႇ။ မၢၼ်ႈပၼ်ၶဝ်ပဵၼ်ၶုၼ်ၶႃႈလူး ၵူၼ်းၸုမ်းယိပ်းၵွင်ႈၵၢင်ႇတင်းလၢႆ ၸိူဝ်းပဵၼ်ၽူႈၼမ်းၸိူဝ်းၼႆႉ မၢၼ်ႈၸႂ်ႈပၼ်ၶဝ်ပဵၼ်ၶုၼ်ၶႃႈလူး မၢၼ်ႈပၼ်ၶဝ်ပဵၼ်ၵူၼ်းထိူၼ်ႇၼႆၶႃႈၼႃႇ ၼႃႇ။ ပေႃးၶဝ်လူဝ်ႇၵႂႃႇၸူးမၢၼ်ႈၼႆ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းဢေႃႈၵေႃႈၶႃႈလူး ၼႃႇ။ ပေႃးပဵၼ်တႆးၵေႃႈ သႂ်ႇသိူဝ်ႈၶူဝ်းတႆးၼႆ ၶူဝ်းဝၢၼ်ႈဢႃႇၼႆ ပေႃးပဵၼ်မၢၼ်ႈၵေႃႈ ဢမ်ႇၸႂ်ႈ ပေႃးပဵၼ်ယၢင်းၵေႃႈ သႂ်ႇသိူဝ်ႈၶူဝ်းယၢင်းႁေ မၢၼ်ႈပၼ်ၶဝ်ပဵၼ်ၵူၼ်းထိူၼ်ႇၼႆၶႃႈလႄႈ ၼႃႇ။ မၢၼ်ႈတႄႉ ၼင်ႈႁူဝ်ၽိူၼ်လီလီၼေႃႈ ႁူဝ်ၽိူၼ်ႁူဝ်တူႉႁူဝ်တၢင်ႇလီလီ သႂ်ႇသိူဝ်ႈၶူဝ်းလၢဝ်တဵမ်ဝႃႇ ၼႃႇ။ လၢတ်ႈၵႂႃႇလၢတ်ႈမႃး ၸၢဝ်းၶိူဝ်းၸိူဝ်းၼႆႉလႄႈ ပေႃးမၢၼ်ႈဢဵတ်းႁေၵမ်း ပေႃးၶႂ်ႈသၼ်ႇသၼ်ႇသၢႆၼႃႇ ၵႂၢမ်းလၢတ်ႈပေႃးၶႂ်ႈလိုမ်းဢႃႇၼႃႇ မၢင်ၵေႃႉယင်းဢမ်ႇႁတ်းၵႂႃႇထိုၵ်း မၢင်ၵေႃႉသမ်ႉဢမ်ႇႁတ်းၵႂႃႇထူပ်းသိုၵ်းမၢၼ်ႈႁေပွၵ်ႈၼႃႇ ၼႃႇ။ ၵူဝ်မၢၼ်ႈဢဵတ်းသႂ်ႇမၼ်းၼႃႇ မၢင်ၵေႃႉၼေႃႈ။ မၢင်ၵေႃႉၵေႃႈ ႁတ်းႁၢၼ်ၵမ်းၵမ်းၵႂႃႇၵေႃႈမီးၼေႃႈ ၼေႃႈ။ တႄႇဝႃႈ ၸိူင်ႉၼၼ်တႄႉ မၼ်းပဵၼ်လၢႆးၽႂ်လၢႆးမၼ်းၵေႃႈဝႃႈၼေႃႈ ၵေႃႈဝႃႈ မၼ်းထုၵ်ႇလီပဵၼ်ၶႃႈၼေႃႈ ဢဝ်ၵၢၼ်မိူင်းႁေၵေႃႈ ယွၵ်ႇလႅၼ်ၵူၼ်းမိူင်းတူဝ်ၵဝ်ႇ ပီယၢဝ်းၶၢဝ်းႁိုင်တႄႉ မၼ်းလႆႈဝႃႈ ပဵၼ်ဢၼ်ႁၢင်ႈႁၢႆႉတႄႉတႄႉၼၼ်ႉၶႃႈၼႃႇၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းမိူင်းႁဝ်းၶႃႈၼႆႉ ၵၢၼ်မိူင်းၵေႃႈလီ ၵၢၼ်သိုၵ်းၵေႃႈလီၼႆႉ ပႆႇမီးလွင်ႈၶိုပ်ႈၼႃႈမႃးသင်ၼႆႉ လိူဝ်သေဝႃႈ ၵူၼ်းမိူင်းႁဝ်းၼႆႉ ၵွတ်ႇၽၢၼ်ၵၼ်တိၵ်းတိၵ်းၵူၺ်းၼေႃႈ။ ဢၼ်မီးၵေႃႈ ၵူၼ်းမီးၵေႃႈ ပၢႆႈဢွၵ်ႇၵႂႃႇၼွၵ်ႈမိူင်းၵၼ်တိၵ်းတိၵ်းၼေႃႈ။ ဢၼ်မီးၵေႃႈ ၶၢမ်ႇတၢမ်ႇမၼ်းၵႂႃႇတိၵ်းတိၵ်း မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ တၢင်းၼႃႈၼႆႉတႄႉ ပေႃးဝႃႈလၢႆးမၢၼ်ႈတိုၵ်းမႃးလၢႆးၼႆႉတႄႉ မၢၼ်ႈၵေႃႈပႆႇလူပ်ႉ ၶႄႇၼႆႉ တိုၼ်းပၼ်သိုၵ်းမၢၼ်ႈလူပ်ႉငၢႆႈငၢႆႈၼေႃႈ။ ပေႃးမႃးတူၺ်းတၢင်းတႃဝၼ်းဢွၵ်ႇၵၢင်ၼႆႉ ၵၢၼ်မိူင်းတၢင်းတႃဝၼ်းဢွၵ်ႇၵၢင်ၼႆႉ သုၵ်ႉသၵ်ႉမူတ်းယဝ်ႉၶႃႈၼေႃႈ။ ၼႃႇ မၼ်းတေၸိုဝ်ႈၵေႃႈ တိုၼ်းတေလၢမ်းမႃးထိုင်ၶႄႇၼႃႇ။ ၼႃႇ ၸင်ႇလႆႈဝႃႈ ဢဝ်မၢၼ်ႈၼႆႉပဵၼ်ႁူဝ် ဢဝ်မၢၼ်ႈၼႆႉပဵၼ်ႁႅင်း ဢဝ်မၢၼ်ႈၼႆႉပဵၼ် ၶႃၽၢႆႇသၢႆႉၶွင်မိူင်းၶႄႇဝႆႉၵေႃႈလႆႈ ၵေႃႈဝႃႈလႆႈၶႃႈၼေႃႈ။ ၸင်ႇလႆႈဝႃႈ ပေႃးၵူၼ်းပေႃး သင်ဝႃႈ ဝၼ်းလီၶိုၼ်းလီ ၸုမ်းယိပ်းၵွင်ႈၵၢင်ႇ ၽွမ်ႉမၼ်းမူတ်းဢႃႈ လုၵ်ႉၽိုၼ်ႉၼႆႉ ၵူၼ်ႇပင်းလႄႈ သိုၵ်းမၢၼ်ႈၼႆႉ ပိူင်ဢုပ်ႉပိူင်ႇၽွင်းငမ်းမိူင်းႁဝ်းၼႆႉ မၼ်းတေလႅၵ်ႈလၢႆႈၶႃႈလူး။ ပေႃးဝႃႈ ပိူင်ဢုပ်ႉၵမ်ႇ ဢုပ်ႉပိူင်ႇၽွင်းငမ်းမိူင်းႁဝ်းလႅၵ်ႈလၢႆႈၼႆ ယဵၼ်းပဵၼ်မႃးမိူင်းႁူမ်ႈတုမ်ၸႅတ်ႈၸၢင်ႇၼႆႉ မၼ်းၵေႃႈပဵၼ်မႃးမိူင်းတီႇမူဝ်ႇၶရေႇသီႇၼႆႉ မိူင်းလႂ်တီႈမႃးလူင်းတိုၼ်းလၢင်းမိူင်းႁဝ်း မႃးပူၼ်ႉပႅၼ်လူလၢႆမိူင်းႁဝ်း ပူၼ်ႉပႅၼ်လူလၢႆၵူၼ်းမိူင်းႁဝ်း ၵူၼ်းမိူင်းႁဝ်းဢမ်ႇလႆႈၽွၼ်းလီတီႈမၼ်းၼႆႉ ၵူၼ်းမိူင်းႁဝ်းၼႆႉ မၼ်းမီးသုၼ်ႇလိုပ်ႈလႆႈၶႃႈလူး။ ၵုမ်ႇပၼီႇလႂ်ၵေႃႈလႆႈ ၵူၼ်းမိူင်းလိုပ်ႈလႆႈဢႃႈ။ ပေႃးဝႃႈမၼ်းႁဵတ်းၸွမ်းပိူင်တြႃးမိူင်းႁဝ်း ၵေႃႈမိူဝ်ႈလဵဝ်ၼႆႉ ၶႄႇမႃးႁဵတ်းၼႆႉ မၼ်းယူႇတီႈၸႂ်မၼ်းတႄႉၶႃႈလႄႈ ယူႇတီႈလူမ်းထူၺ်ႈၸႂ်မၼ်းထူၺ်ႈဢွၵ်ႇမႃးၶႃႈလႄႈ မၼ်းၶႂ်ႈတင်ႈတီႈလႂ် မၼ်းၶႂ်ႈယူႇတီႈလႂ် မၼ်းၶႂ်ႈဢဝ်ဢီႈသင် ယူႇတီႈမၼ်းၼႆႉၶႃႈလႄႈ ဝၼ်းမိူဝ်ႈၼႆႉ မီးၽႂ်ၵႂႃႇသၢၼ်ၶတ်းလႆႈၶႃႈၼႃႇ။ သင်ၸိူဝ်ႉဝႃႈ မိူင်းႁဝ်းၶႃႈပဵၼ်ၽၢႆႇ ၵူၼ်းမိူင်းႁဝ်းၶႃႈပဵၼ်ၽၢႆႇပေႉ ၽၢႆႇလုၵ်ႉၽိုၼ်ႉတင်းလၢႆပဵၼ်ၽၢႆႇပေႉ မၢၼ်ႈၵူၼ်ႇပင်းလူင်းၵႂႃႇ မိူင်းႁဝ်းၶိုၼ်းမီးဢႃႇၼႃႇၶိုၼ်ႈမႃး မီးပရထႃးၼႃးထိပတီႇ ဢၼ်ၵူၼ်းမိူင်းလိူၵ်ႈၶိုၼ်ႈမႃးတႄႉတႄႉၼႆႉ မီးသင်ႁဝ်းတေၵႂႃႇတၢင်ႇလၢတ်ႈၼႂ်းသၽႃး သၽႃးမၵ်းမၼ်ႈမႃး ႁဝ်းတေၵႄႈၶႆပၼ်ႁႃမၼ်းလႆႈ။ ၵမ်းၼႆႉ ၼႂ်းၼႃႈတီႈပႆႇၼႃႈတီႈမၼ်းမီးလွင်ႈဢုပ်ႉပိူင်ႇၼႃႇ။ ၵမ်းၼႆႉ ဢၼ်ပဵၼ်သိုၵ်းၸိူဝ်းၼႆႉ ယူႇၽၢႆႇတႂ်ႈၵၢၼ်မိူင်းၼႃႇ။ လဵဝ်ၼႆႉ သိုၵ်းၼႆႉ ၶီႇၶေႃးၵူၼ်းမိူင်းဢႃႉၼႃႇ။ ပေႃးဝႃႈမိူင်းပဵၼ်မိူင်းၵတ်းယဵၼ် မိူင်းႁူမ်ႈတုမ် မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇတႄႉတႄႉၼႆႉ သိုၵ်းၸိူဝ်းၼႆႉ မီးပုၼ်ႈၽွၼ်းႁူမ်ႇလူမ်ႈၽႅၼ်ႇလိၼ်ဝၢၼ်ႈမိူင်း မီးပုၼ်ႈၽွၼ်းတႃႇတေမႃးယုင်ႈၵၢၼ်မိူင်း။ ၵၢၼ်မိူင်းၼႆႉ မီးပုၼ်ႈၽွၼ်း ၵူၼ်းမိူင်းၵေႃႈလႆႈႁဵၼ်းသွၼ်ၵၢၼ်မိူင်းမႃး။ ဢၼ်ၼၼ်ႉၵေႃႈ သိုၵ်းၸိူဝ်းၼႆႉ ၶဝ်ထၢၵ်ႈမႃး ၶဝ်ႁူႉၵၢၼ်မိူင်း ၶဝ်ထၢၵ်ႈမႃး မႃးလဵၼ်ႈၵၢၼ်မိူင်းလႆႈ။ ၵူၺ်းၵႃႈ ၶဝ်တိုၵ်ႉယူႇၼႂ်း ပေႃးပဵၼ်မိူင်းတီႇမူဝ်ႇၶရေႇသီႇၼႆႉ တိုၼ်းတေဢမ်ႇဢဝ်သိုၵ်းမႃးယုင်ႈၵၢၼ်မိူင်း။ သိုၵ်းၼၼ်ႉ တေလႆႈထွမ်ႇပရထႃးၼႃးထိပတီႇ၊ သိုၵ်းၼၼ်ႉ တေလႆႈထွမ်ႇၽၢႆႇၵၢၼ်မိူင်းၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ၽၢႆႇၵၢၼ်မိူင်းၵေႃႈယဝ်ႉ တိုၼ်းလႆႈထွမ်ႇသိုၵ်းၵူၺ်းၼႃႇ။ ၵူၼ်းမိူင်းၵေႃႈ တိုၼ်းလႆႈထွမ်ႇသိုၵ်းၵူၺ်း၊ မုၼ်ၸဝ်ႈၵေႃႈ တိုၼ်းလႆႈထွမ်ႇသိုၵ်းၵူၺ်း။ ပေႃးၸႂ်ႉထၢၵ်ႈၵေႃႈ လႆႈထၢၵ်ႈဢႃႉၼႃႇ၊ ၸႂ်ႉၶၢႆႉၵေႃႈ လႆႈၶၢႆႉဢႃႉၼႃႇ။ ၸင်ႇဝႃႈ မိူဝ်ႈၼႆႉ သိုၵ်းၶီႇၶေႃးၵူၼ်းမိူင်းၶႃႈၼႃႇ၊ သိုၵ်းၶီႇၶေႃးၵူၼ်းမိူင်းၶႃႈ။ မိူင်းၶဝ် မိူင်းၽတဵတ်ႈၵၢၼ် မိူင်းၸဝ်ႈဢႃႇၼႃႇ ယိပ်းမိူင်းၼၼ်ႉတႄႉ မၼ်းၵေႃႈ ၵႂႃႇလႆႈၼႆဢေႃႈၵေႃႈၼႃႇ။ ၸင်ႇဝႃႈ ၶႄႇၵေႃႈ တိုၼ်းတေဢမ်ႇပၼ်ႁႂ်ႈမိူင်းႁဝ်း ၵိူတ်ႇၶိုၼ်ႈပဵၼ်မိူင်းတီႇမူဝ်ႇၶရေႇသီႇလႆႈငၢႆႈငၢႆႈ။ ပေႃးဝႃႈမိူင်းႁဝ်းပဵၼ်မိူင်းတီႇမူဝ်ႇၶရေႇသီႇၼႆ မိူင်းတင်းလၢႆ ဢမ်ႇဝႃႈၵျပၢၼ်ႇ ဢမ်ႇဝႃႈၵဝ်းလီတႂ်ႈ ဢမ်ႇဝႃႈထႆႇဝၢၼ်ႇ ဢမ်ႇဝႃႈမိူင်းလႂ်သေဢမ်ႇဝႃႈ တေမႃးလူင်းတိုၼ်းလၢင်းၼႂ်းမိူင်းႁဝ်းၼႆ ၶႄႇဢၼ်ယၢမ်ႈလူင်းတိုၼ်းလၢင်းဝႆႉတင်းၼမ် ဢၼ်ယၢမ်ႈဢဝ်လၢႆၶွင်မိူင်းႁဝ်းၼၼ်ႉ ပေႃးဝႃႈမၼ်းမီးၶူႈတေႃႇသူႈမၼ်း ပေႃးမီးၵေႃႉဢၼ်တေမႃးၶေႉၶဵင်ႇမၼ်းၼႆ ဝႃႈၵုမ်ႇပၼီႇၶႄႇဢမ်ႇလီ ၸွင်ႇႁဝ်းတေ ၸွင်ႇလူင်ပွင်ၸိုင်ႈႁဝ်းတေပၼ်မၼ်း။ သင်ဝႃႈၵျပၢၼ်ႇ သမ်ႉၵျႃႉလိူဝ်ၶႄႇ ပေႃးဢဝ်ၵျပၢၼ်ႇမႃးလူင်းတိုၼ်းလၢင်း ႁဵတ်းၵေႃႈႁဵတ်းလီ ႁဵတ်းၵေႃႈႁဵတ်းၶႅမ်ႉ ၵႃႈၶၼ်မၼ်းၵေႃႈသင်ႇတေႃႇ ပေႃးၼႆၸိုင် ႁဝ်းၵေႃႈလိူၵ်ႈၵုမ်ႇပၼီႇၵျပၢၼ်ႇၶႃႈ မၼ်းမီးၶူႈၶႅင်ႇၵၼ်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမိူင်း ႁဝ်းၶႃႈမႃးယူႇတူဝ်တႅၼ်းၼႃႇ မိူင်းထႆးၼေႃႈ မၼ်းတေမီးၵုမ်ႇပၼီႇဢၼ်ၼိုင်ႈ ၵုမ်ႇပၼီႇၶႄႇၼႂ်းမိူင်းထႆးၼႆႉ ထႆးၼႆႉ ဢမ်ႇၶႂ်ႈလႆႈသေဢိတ်း။ ၵူၺ်းၵႃႈဝႃႈ သိုၵ်းထႆး လူင်ပွင်ၸိုင်ႈထႆး သမ်ႉၶႂ်ႈလႆႈ ၵူၼ်းမိူင်းၼႆႉတႄႉ ဢမ်ႇၶႂ်ႈလႆႈၼႃႇ။ မၼ်းၸင်ႇဝႃႈ ၵုမ်ႇပၼီႇ ဢီႇတႃႇလီႇယၼ်ႇထႆးၼႆႉၼႃႇ ၵုမ်ႇပၼီႇဢၼ်ၼႆႉ ပဵၼ်ၵုမ်ႇပၼီႇၶႄႇ။ ၵမ်းၵမ်းဝႃႈ ၽရၢမ်း 2 ၶဵၼ်းတူၵ်း ၵမ်းၵမ်းဝႃႈ သၽၢၼ်းလွႆတူၵ်း ၵမ်းဝႃႈ တၢင်းလူၼ်ႇတူၵ်း တူၵ်းလူင်းမႃးသႂ်ႇၵူၼ်းၼႃႇၶႃႈၼႃႇ။ ဢၼ်ၼႆႉပဵၼ်ၶႄႇတႃၽီၼႆႉ မႃးႁဵတ်းၶႃႈၼႃႇ ၵုမ်ႇပၼီႇဢီႇတႃႇလီႇယၼ်ႇ။ ဢၼ်ၼႆႉ မိူဝ်ႈလဵဝ်ၼႆႉ မိူဝ်ႈသိုၼ်း တီႈဢမ်းၽိူဝ်းသီႇၶိဝ်ႉ ၸင်ႇဝတ်ႇၼၶွၼ်းရၢတ်ႉသီမႃးၶႃႈၼေႃႈ တီႈတွၼ်ႈၼၶွၼ်းရၢတ်ႉသီမႃး ၶူဝ်းရၢတ်ႉၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ လူတ်ႉၾႆးၼႆႉ မၼ်းလႅၼ်ႈၵႂႃႇတႂ်ႈတၢင်း လႅၼ်ႈၵႂႃႇတႂ်ႈတၢင်းၶႃႈၼေႃႈ။ တၢင်းၼၼ်ႉၵေႃႈ ပဵၼ်တၢင်းလူတ်ႉၾႆး တၢင်းဝႆးသုင်မိူင်းၶႄႇ တၢင်းတီႈလႅၼ်ႈၵႂႃႇၸူးတၢင်းမိူင်းလၢဝ်းၼေႃႈ မႃးတၢင်းမိူင်းထႆးၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ၵုမ်ႇပၼီႇၶႄႇမႃးႁဵတ်း တူၵ်းသႂ်ႇလူတ်ႉၾႆး ဢၼ်လႅၼ်ႈတၢင်းတႂ်ႈမၼ်းၼၼ်ႉၼႃႇ တၢႆၵႂႃႇ 32 ၵေႃႉၶႃႈ။ ဢၼ်ၼၼ်ႉၵေႃႈ ဢီႇတႃႇလီႇယၼ်ႇထႆး ဢီႇတႃႇလီႇယၼ်ႇၼႆႉ မၼ်းပဵၼ်ၵုမ်ႇပၼီႇၶႄႇ ၵုမ်ႇပၼီႇၵေႃႇသၢင်ႈၶွင်ၶႄႇမႃးႁဵတ်း။ ၵူၼ်းမိူင်းၼႆႉ ဢမ်ႇၵဵဝ်ႇၵႄႈလႃႈ။ ၵမ်းၼႆႉ မိူဝ်ႈၽႅၼ်ႇလိၼ်ဝႆ ပီႈၼွင်ႉၶဝ်ၵေႃႈ တေလႆႈႁၼ်ၼေႃႈ တိုၵ်းသဝ်တွင်းငေႃး တိုၵ်းဢၼ်ၼၼ်ႉၵေႃႈ မီးပဵၼ်ၵႃႈလႂ်ၼၼ်ႉ မီးပဵၼ်လၢႆ 80 ၸၼ်ႉၶႃႈၼၼ်ႉ။ ၶဝ်ၵေႃႈဢမ်ႇပေႃးတွင်းလီၶႃႈၼေႃႈ မွၵ်ႈ 50 ၸၼ်ႉ ၶဝ်ဝႃႈတီႈမၼ်း ဢၼ်ၼၼ်ႉၵေႃႈ တူၵ်းလူင်းမႃး ဝုပ်ႉ ၵူၼ်းတၢႆၵႂႃႇပၢၵ်ႇပၢႆ ပႃးတင်းၵူၼ်းတႆး ပႃးတင်းၵူၼ်းမိူင်းႁူမ်ႈတုမ်တူဝ်ၶႃႈတင်းၼမ်။ ဢၼ်ၼၼ်ႉၵေႃႈ ပဵၼ်ၽီမိုဝ်း ၵုမ်ႇပၼီႇဢီႇတႃႇလီႇယၼ်ႇၵေႃႈ ၶႄႇၵေႃႈ မိူဝ်ႈၼႆႉၶိုၼ်းမႃးထႅင်ႈၶႃႈ သၽၢၼ်းၽရၢမ်း 2 ၼႃႇ ၶူဝ်တၢင်းလူၼ်ႇၼၼ်ႉၶႃႈၼႃႇ ၶူဝ်တၢင်းလႅၼ်ႈဝႆးၾႆးၽၢႆၼႆႉ ၵႂၢမ်းတႆးၼေႃႈ ၶူဝ်သဵၼ်ႈတၢင်းလူၼ်ႇၼႃႇ တူၵ်းလူင်းမႃးသႂ်ႇၼႃႇ ၼၼ်ႉၵေႃႈပဵၼ်ၶဵၼ်းႁႅင်းၵေႃႈ ၶဵၼ်းတူၵ်းလူင်းမႃး ဢဝ်မၢၵ်ႇႁိၼ်မၢၵ်ႇသင်ၼၼ်ႉ ၶဝ်ၵေႃႇတၢင်းၼိူဝ်ၼၼ်ႉ တူၵ်းလူင်းမႃးသႂ်ႇ တၢႆၵႂႃႇထႅင်ႈသွင်ၵေႃႉ။ ဢၼ်မၢတ်ႇၸဵပ်းပဵၼ်ႁူဝ်လၢႆၵေႃႉၶႃႈၼေႃႈ လူတ်ႉၼႂ်းသွင်လမ်းၶႃႈၼႃႇ။ ဢၼ်ၼၼ်ႉၵေႃႈ ၼႃႇယူၵ်ႉ ၸွမ်ၽွင်းလူင်ဢၼုထိၼ်းၼႆႉ ၸရၢမ်းထူၼ်းၼေႃႈ ၼႃႇ ဝႃႈတေယုၵ်ႉလိူၵ်ႈပႅတ်ႈၵေႃႈဢမ်ႇၸၢင်ႈ ယွၼ်ႉပိူဝ်ႈ မၼ်းပဵၼ်ၵုမ်ႇပၼီႇဢၼ်ၼႆႉယႂ်ႇၼႃႇ လႆႈသမ်ပထၢၼ် လႆႈဢၶႂၢင်ႉတႃႇတေႁဵတ်း ၸိူင်ႉသဵၼ်ႈတၢင်းၼႆႉ ႁဵတ်းၶူဝ်တၢင်းလူၼ်ႇၼႆႉ ဢၼ်ပဵၼ်ၶူဝ်းၶွင်ၵႃႈၶၼ်ယႂ်ႇၼႂ်းမိူင်းထႆး တီႈတေမႃးၸၢင်ႈႁဵတ်းၼႆႉ ၵုမ်ႇပၼီႇၼႆႉလႆႈၼမ်ၼႃႇ ယွၼ်ႉပိူဝ်ႈ မၼ်းမီးဢႃႇၼႃႇၶႄႇယူႇတၢင်းလင်မၼ်းၶႃႈ။ ၵမ်းၼႆႉ ၵူၼ်းတူဝ်လဵၵ်ႉတူဝ်ၼွႆႉ တေႁဵတ်းသင်ၼင်ႇမၼ်းလႆႈၶႃႈ၊ ဢဝ်တၢင်းၽိတ်းမၼ်းၵေႃႈဢမ်ႇလႆႈၶႃႈ။ ဝႃႈၵူၼ်းထႆးၼႆႉ ဢမ်ႇၵဵဝ်ႇၸႂ်ႁိုဝ်ၶႃႈ ၵေႃႈလႆႈႁပ်ႉလႆႈလႄႈ ယွၼ်ႉဝႃႈ မၼ်း ၶဝ်မီးဢႃႇၼႃႇ ၼေႃႈ။ မိူၼ်ၸိူင်ႉမိူင်းႁဝ်းၶႃႈၼႆႉ ၵုမ်ႇပၼီႇႁူင်ႇပၢၼ်းဝႃႈ ၵုမ်ႇပၼီႇၼႆႉ သင်သိင်ႇႁူဝ် ၶွင်ၶႄႇ ၶွင်သင်ၼႆႉၼေႃႈ တဵမ်မူတ်းၼႂ်းမိူင်းႁဝ်းၶႃႈ။ ၵူၺ်းၵႃႈ ႁဝ်းဢမ်ႇၸၢင်ႈႁႂ်ႈၵႂႃႇသၢၼ်ၶတ်းမၼ်း ဢမ်ႇၸၢင်ႈႁႂ်ႈၵႂႃႇလိုပ်ႈလမ်းမၼ်း ၼႃႇ။ ပေႃးၵႂႃႇႁဵတ်းၸမ်ဝၢၼ်ႈႁဝ်းၼႆႉ ႁဝ်းၵေႃႈလႆႈသုတ်ႉဝၢၼ်ႈႁဝ်းပၢႆႈ ၶွင်ၽႅၼ်ႇလိၼ်ႁဝ်းၵႂၢင်ႈႁဝ်းလူး မိူင်းႁဝ်းၼႆႉ ပၢႆႈယူႇတီႈလႂ်ၵေႃႈလႆႈၶႃႈၼႃႇၼေႃႈ။ ဝႃႈတေလတ်းၶဝ်ႈၼႂ်းတူင်ႈၼႃးၼႆၵေႃႈ ႁဝ်းၵေႃႈလႆႈသုမ်းမၼ်းၼႆႉ သဵၼ်ႈတၢင်းမၼ်းၵေႃႈ ၼႃႇ။ ပေႃးပဵၼ်မိူင်းတီႇမူဝ်ႇၶရေႇသီႇမႃး ပေႃးပဵၼ်မိူင်းဢၼ်ႁဝ်းမီးတၢင်းလိူၵ်ႈ ႁဝ်းဢမ်ႇပၼ်မၼ်းၶႃႈလႄႈ ၸိူင်ႉၼႆ။ မၼ်းတေမႃးၶုတ်းထၢၼ်ႇႁိၼ်ႁဝ်းဝႃႈၼႆၵေႃႈ ဢမ်ႇၶႂ်ႈပၼ်ၼႆၵေႃႈ ၵႃႈလႆႈပၼ်ဢႃႈ။ ယွၼ်ႉဝႃႈ ဢဝ်ငိုၼ်းပၼ်ၸုမ်းယိပ်းၵွင်ႈၵၢင်ႇ ၸုမ်းယိပ်းၵွင်ႈၵၢင်ႇမႃးႁူမ်ႇလူမ်ႈဢႃႈၼႃႇ ပဵၼ်ၵုမ်ႇပၼီႇၶႄႇတႃႇၽီတင်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈဝႃႈ ၵုမ်ႇပၼီႇၶႄႇတႃႇၽီ ၵူၼ်းလူင်ပွင်ၸိုင်ႈမိူင်းၶႄႇၼႆႉ တိုၼ်းတေဢမ်ႇပွႆႇသိုၵ်းမၢၼ်ႈလူမ်ႉဝႆႉ။ တေႃႇႁႂ်ႈမိၼ်းဢွင်ႇလႅင်ၼႆႉ ၵူဝ်ၶီႈဢိူၵ်ႇယဵဝ်ႈၵေႃႈယဝ်ႉ ၶႄႇတႃႇၽီၼႆႉ တေၸွမ်းသုၵ်ႈၸွမ်းၸဵတ်ႉမၼ်းမႃးၼႃႇ။ မၼ်းမီးမၢၵ်ႇၵွင်ႈၼႆၵေႃႈ ၶႄႇၼႆႉ တေတၢင်ႇသူင်ႇမၼ်း မၼ်းမီးၼမ်ႉမၼ်းၶိူင်ႈမိၼ် ၶႄႇတႃႇၽီၼႆႉ တၢင်ႇသူင်ႇမၼ်းမႃးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႄႈဝႃႈ မိူင်းႁဝ်းၶႃႈၼႆႉ ႁဝ်းဢမ်ႇပူၼ်ႉလႆႈ တီႈၼွင်ၼၵႃးလႅင်ၼႆႉလႄႈ ၼႃႇ။ ပေႃးၸိူင်ႉၼၼ် ႁဝ်းၵေႃႈဢမ်ႇပေႉလႆႈ။ ဢၼ်ၼၼ်ႉလႄႈ ႁဝ်းတေလႆႈပႂ်ႉတူၺ်းၶႃႈၼေႃႈ။ မိူင်းႁဝ်းၶႃႈၼႆႉ တႃႇတေၽိုၼ်ႉလႆႈၸဝ်ႈဢႃႇၼႃႇၼၼ်ႉလႄႈ လႆႈဝႃႈ ယၢပ်ႇယဵၼ်းၶဵၼ်ၸႂ်တႄႉတႄႉၼႃႇ။ တေလႆႈဢူတ်းထူၼ်းယဵၼ်ႇၵၼ်ႈၵႂႃႇထႅင်ႈတၢင်းႁိုင်ဢႃႈၼေႃႈ တႃႇထႅင်ႈၶၢဝ်းယၢဝ်းဢႃႈၼေႃႈ။ ပေႃးႁဝ်းမေႃႁၢင်ႈႁႅၼ်းဝႆႉ ပေႃးမေႃထိင်းသိမ်းပႅင်းဝႆႉၵေႃႈ ႁဝ်းတေႁၵ်ႉသႃၸိူဝ်ႉၶိူဝ်းႁဝ်းလႆႈ ၵႂၢမ်းလၢတ်ႈႁဝ်းလႆႈ။ ပေႃးႁဝ်းဢမ်ႇႁၵ်ႉသႃလႆႈၵေႃႈ ၵမ်းလိုၼ်းမႃး ၵႂၢမ်းလၢတ်ႈႁဝ်းၵေႃႈ တေဢမ်ႇႁၵ်ႉသႃလႆႈၵေႃႈ ၸမ်မၢၼ်ႈလၢတ်ႈၵႂၢမ်းမၢၼ်ႈ ၸမ်ထႆးလၢတ်ႈၵႂၢမ်းထႆး ၸမ်ၶႄႇလၢတ်ႈၵႂၢမ်းၶႄႇ။ ဢၼ်ၼၼ်ႉၵေႃႈ ၸၢင်ႈၵႂၢႆႇၼေႃႈ ႁဝ်းၶႃႈၼေႃႈ ၼင်ႇၼၼ်ၼေႃႈ။ ဢၼ်ၼၼ်ႉလႄႈ ယူႇတီႈၵူၼ်းမိူင်းတႆးၶႃႈ မီးတၢင်းႁူႉပၢႆးဝူၼ်ႉၼႆၵေႃႈ ယူႇတီႈလႂ်ၵေႃႈ ဢွၼ်ၵၼ်ၸႂ်ႉလိၵ်ႈတႆး ၵႂၢမ်းတႆးႁဝ်းတေႃႇၵၼ် လီလီၵေႃႈ ဢမ်ႇၸၢင်ႈဝၢင်းဢဝ်ၶႃႈၼေႃႈ။ ႁဝ်းၶႃႈ ဢမ်ႇၸၢင်ႈႁၢႆလၢႆၵေႃႈ ၼၼ်ႉၼႆႉ ၵမ်ႇၽႃႇၼႆႉၵေႃႈ ၸၢင်ႈယူႇၵိုတ်းၵမ်ႇၽႃႇၶႃႈၼေႃႈ။ ၵူၺ်းၵႃႈ ၸိူင်ႉၼႆၵေႃႈလီၼႆ ႁဝ်းၶႃႈမႃးတူၺ်းၼႂ်းမိူင်းႁဝ်းၶႃႈၼၼ်ႉလႄႈ ႁဝ်းမီးၽႅၼ်ႇလိၼ်ၸိုင်ႈတႆးၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်တွၼ်ႈတႃႇႁဵတ်းၵိၼ်ၼႃႇ။ မိူင်းပိူၼ်ႈၼႆႉ ပိူၼ်ႈၶႂ်ႈယႃႉပႃႇမႆႉ ပိူၼ်ႈၶႂ်ႈယႃႉၶူဝ်းၶွင်သၽႃႇဝပိူၼ်ႈ ပိူၼ်ႈဝႆႉႁဵတ်းတီႈလႄႇတီႈလဵၼ်ႈၼႃႇ ပိူၼ်ႈဝႆႉပဵၼ်လၢႆးႁႃငိုၼ်းပိူၼ်ႈ။ မိူင်းႁဝ်းၶႃႈၼႆႉ ၵမ်းၼမ်ႉတူၵ်းတီႈလႂ်ၵေႃႈ ပိူၼ်ႈတေမႃးတဵင်ဝႃႈ၊ ၼမ်ႉႁွင်ႈတီႈလႂ်ၵေႃႈ ပိူၼ်ႈတေမႃးတဵင်ဝႃႈ၊ ပိူၼ်ႈတေတဵင်တီႈလဵဝ်။ ပေႃးၼမ်ႉထူမ်ႈထူမ်ႈႁဝ်းၶႃႈၼႃႇ ပေႃးၼမ်ႉထူမ်ႈထူမ်ႈႁဝ်း ၵမ်းၼႆႉ ပေႃးမီးႁဵတ်းၾႆးၾႃႉမႃးၼႆ ပေႃးလႆႈၾႆးမႃး ပိူၼ်ႈမိူင်းပိူၼ်ႈ မိူင်းႁဝ်းလႆႈသႂ်ႇၾႆး မႆႉၵုတ်ႇ မႆႉၵေႃ မႆႉၸီႇလီႇ မိူၼ်ၵဝ်ႇဢႃႈၼႃႇ။ မိူဝ်ႈလဵဝ်လႆႈၶႅၼ်းဝႃႈ ဢိတ်းၼိုင်ႈ ၾႆးသႅင်လႅတ်ႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ မိူင်းႁဝ်းၶႃႈၼႆႉၼႆႉ ႁဝ်းႁဵတ်းဝူတ်ႈၵၢမ်ႇသင်တႄႉ ဢမ်ႇၸႂ်ႈၵေႃႈၼႃႇ။ ၵူၺ်းၵႃႈဝႃႈ ဢၢႆႈတိုဝ်ႉဢၢႆႈတၢၼ်ႇၼႆႉ မႃးၵုမ်းၵမ်ႁဝ်းၶႃႈၼၼ်ႉၼႃႇ။ ပၼ်ႁႃမၼ်း ႁဝ်းၶႃႈႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၼႆႉ ဢမ်ႇၸၢင်ႈထၢင်ႇႁၢင်ႈႁဵတ်းမႃးႁႃၵိၼ်။ ဢၼ်ပၢႆႈဢွၵ်ႇမိူင်းဢမ်ႇၸၢင်ႈမိူဝ်းၼႃႇ။ တႆးႁဝ်းသမ်ႉ မၢင်ၵေႃႉမႃးသူႇၵုမ်ႇပၢႆႈပႅတ်ႈၵၼ်ၵူၺ်းၼႃႇ။ တေႃႇၼင်ႇပိူၼ်ႈယူႇလႆႈဢႃႈ ႁဝ်းသမ်ႉယူႇဢမ်ႇလႆႈဢႃႈ ယဵၼ်းဢဝ်လႄႈ ၵၼ်ႉဢဝ်လႄႈ ဢၼ်ဝႃႈၼႆၵေႃႈ မီးယူႇၵၼ်ၵေႃႈၼေႃႈ။ တႄႉ ဢမ်ႇၸၢင်ႈဝႃႈၶႃႈလူးၼေႃႈ၊ တူဝ်ၽႂ်တူဝ်မၼ်း ၽႂ်ဢမ်ႇလဵင်ႉၽႂ်ၶႃႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ ႁဝ်းၵေႃႈမႃးတူၺ်းၼႆ ငဝ်းလၢႆးမိူင်းႁဝ်းၶႃႈတႄႉ မၢၼ်ႈၼႆႉ ၶိုၼ်းၽိုၼ်ႉတူဝ်မႃးၶိုၼ်းယဝ်ႉ။ မၢၼ်ႈၽိုၼ်ႉတူဝ်မႃးၵမ်းၼႆႉၼႆႉ တေၵႅၼ်ႇၶႅင်ၶိုၼ်းလိူဝ်ၵဝ်ႇယဝ်ႉၼႃႇ။ ၵမ်းၼႆႉ ပေႃးဝႃႈပဵၼ်ၸိူင်ႉၼႆမႃးၼႆ ဢၼ်တေၵႂႃႇတိုၵ်းသိုၵ်းမၢၼ်ႈၼၼ်ႉ တေဝူၼ်ႉယၢပ်ႇယဝ်ႉ ဝၼ်းတၢင်းၼႃႈ မၼ်းတေၵႂႃႇဢုပ်ႇမၢၼ်ႈလႆႈယဝ်ႉၼႃႇ။ ယွၼ်ႉပိူဝ်ႈၼႆ ပေႃးၵႂႃႇတိုၵ်းၵေႃႈ မၼ်းပေႉၼႃႇ ဝႃႈမၼ်းပေႉ မၼ်းပဵၼ်ၼႃႇလိူဝ်ၵဝ်ႇၼႃႇ။ သင်ဝႃႈၵႂႃႇတိုၵ်းၼႆၵေႃႈ လုၵ်ႈၼွင်ႉတပႄးတၢႆလၢႆလၢႆ ၵူၼ်းမိူင်းတုၵ်ႉၶၸွမ်းမၼ်းၼႆ ၵမ်းလိုၼ်းမႃး ၵူၼ်းလူင်မၼ်းၶိုၼ်းဢုပ်ႇမၼ်းၶိုၼ်းၼႆၵေႃႈ ၼႃႇ ဢမ်ႇတိုၵ်းၼႆ လီလီသုတ်းယဝ်ႉ တိုၵ်းၵေႃႈ တိုၵ်းဢမ်ႇပေႉၼႃႇ။ သင်ဝႃႈဢၼ်တိုၵ်းႁႂ်ႈပေႉၼႆၵေႃႈ မၼ်းလူဝ်ႇႁူပ်ႉၵၼ်ပဵၼ် တပ်ႉသိုၵ်းၽွမ်ႉႁူမ်ႈ ၵူႈၸၢဝ်းၶိူဝ်းၼၼ်ႉၵူၺ်းၼႃႇ။ ပေႃးဝႃႈ ပေႃးလူဝ်ႇတိုၵ်း ၸၢဝ်းၶိူဝ်းၼႂ်းမိူင်းတႆး ၸုမ်းလႂ်ၸုမ်းယႂ်ႇ ႁဝ်းၵႂႃႇႁူမ်ႈသွင်သၢမ်ၸုမ်း တိုၵ်းပႅတ်ႈၸုမ်းယႂ်ႇ ပေႃးၼၼ်ၵေႃႈ လႆႈတေလႆႈဢႃႈ။ ၵူၺ်းၵႃႈဝႃႈ တိုၵ်းလူင်ပွင်ၸိုင်ႈၼႆႉ မၼ်းလႆႈၼႃႇ။ လူင်ပွင်ၸိုင်ႈၼႆႉ ငိုၼ်းၼႆႉ ဝႃႈဢဝ်တႃႇဢဝ်တင်းလၢႆၵေႃႈလႆႈၶႃႈၼႃႇၼေႃႈ။ ၼႃႇ ငိုၼ်းၼႆႉ ၶူဝ်းၶွင်တႂ်ႈလိၼ်ၵေႃႈ ၶုတ်းတီႈလႂ်ၵေႃႈလႆႈ ဢဝ်ၶၢႆတီႈလႂ်ၵေႃႈလႆႈ မီးၽႂ်ဝႃႈမၼ်းၶဝ်လူဝ်ႇသိုၵ်းမၢၼ်ႈၼႆ ဝႃႈမၼ်းၵေႃႈဢမ်ႇလႆႈၼႃႇၼႃႇ။ ၵမ်းၺႃးသူၼ်ႇတီႈၼွႆႉ ယင်းငူးၵွင်ႈႁဵတ်းၼႆၼႃႇ ၼႃႇ ဝႃႈမၼ်းၵေႃႈ ယွၼ်ႉပိူဝ်ႈၸိူင်ႉၼႆၼႃႇဝႃႈ လၢတ်ႈၼႄလွင်ႈလႄႇဢိူတ်ႉမိူင်းႁဝ်းၽွင်ႈၼႆၶႃႈ။ လွင်ႈလႄႇဢိူတ်ႉမိူင်းႁဝ်းၶႃႈ လႆႈၶႄႇတႃႇၽီဢဝ်ၵႂႃႇ ပေႃးတေၵိၼ်မူတ်းဢဝ်ၶႃႈ ပီႈၼွင်ႉၶဝ်ၼႃႇ။ ဢမ်ႇဝႃႈလႄႇဢိူတ်ႉလႄႇထၢတ်ႈ လႄႇတင်းလၢႆၸိူဝ်းၼႆႉ ဢၼ်ၵႂႃႇႁဵတ်း ဢၼ်ဢဝ်ၵႂႃႇႁဵတ်းလဵၵ်းဝႃႈၼႃႇ ဢၼ်ဢဝ်ၵႂႃႇႁဵတ်းသိပ်ႉဝႃႈ ဢၼ်ဢဝ်ၵႂႃႇႁဵတ်း ขีปนาวุธဝႃႈ ဢၼ်ၵႂႃႇႁဵတ်းလဵၵ်းသင်သင် ၵူႈၸိူဝ်ႉၵူႈလွင်ႈၼႆႉ ၼႂ်းမိူင်းႁဝ်းၶႃႈၼႆႉ ဢွၵ်ႇတင်းၼမ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႇဝႃႈ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢဝ်လွင်ႈတၢင်း ယႃႈမဝ်းၵမ် ဢၼ်မၢၼ်ႈဢဝ်မႃးလဵၼ်ႈတေႃႇၸၢဝ်းၶိူဝ်းႁဝ်း ဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ မၢၼ်ႈဢဝ်မႃးလဵၼ်ႈတေႃႇပႃႇတီႇမႂ်ႇသုင်ၸိုင်ႈတႆး မၼ်းၶႂ်ႈယဵပ်ႇႁွႆးလဵဝ်ၵၼ်တင်းၸဝ်ႈၶုၼ်သႃႇ။ ပေႃးဝႃႈႁဝ်းမီးတၢင်းၽိတ်းယူႇၼႂ်းတူဝ်ၼႆတႄႉ ႁဝ်းဢမ်ႇၸၢင်ႈႁႂ်ႈၵႂႃႇတိုၵ်းမၢၼ်ႈ။ ပေႃးၵႂႃႇတိုၵ်း ပေႃးႁဝ်းၵႂႃႇတိုၵ်းမၼ်းပုပ်ႉၼႆၵေႃႈ မၼ်းတေလွင်ႈတၢင်းဝႃႈ ႁဝ်းမႃးၽဵဝ်ႈ မၼ်းဢဝ်တၢင်းသိုဝ်ႈၼႆႉ မၼ်းတေဝႃႈ ႁဝ်းၵႂႃႇၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ။ ပေႃးႁဝ်းၵႂႃႇတိုၵ်းမၼ်း မၼ်းသမ်ႉတေဝႃႈ ၶဝ်ၵႅတ်ႇၶႄၵႅင်ႉၶေႃးသဵၼ်ႇတိူဝ်ႇလႄႈ မၼ်းၸႂ်ႉၶိူင်ႈမိၼ်မၢင်ႁဝ်းလႆႈတဵမ်တီႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းတႆးဢမ်ႇၸၢင်ႈတိုၵ်းသိုၵ်းမၢၼ်ႈ။ ၵမ်းၼႆႉ ယႃႈမဝ်းၵမ်မီးၼႂ်းၼႃႈတီႈႁဝ်းၼႆ မၼ်းၵေႃႈႁူႉဢေႃႈ။ ပေႃးဝႃႈ ၶႄႇၶဝ်ဢမ်ႇပႆႇၸႂ်ႉဢဝ်လႆႈ မၼ်းတေဢမ်ႇဢဝ်ၼႃႇ။ ပေႃးၶႄႇၶဝ်ၸႂ်ႉဢဝ် မၼ်းၵေႃႈတေဢဝ်။ ယွၼ်ႉပိူဝ်ႈသင် မၼ်းလူဝ်ႇလႆႈထွမ်ႇၶႄႇဢႃႉ မိူဝ်ႈသိုၵ်းမၢၼ်ႈၼႃႇ။ ပေႃးၶႄႇဢမ်ႇပႆႇၸႂ်ႉဢဝ်လႆႈ မၼ်းတေဝႃႈ ထိုင်ပီထိုင်လိူၼ်မႃး ငိုၼ်းၸၢႆႇမၼ်းၵေႃႈ တေၵေႃႈပေႃးဝႃႈ မိူဝ်းႁဵတ်းၵႂႃႇလႃႈ မၼ်းၵေႃႈတေပၼ်ႁဵတ်းၵႂႃႇတိၵ်းတိၵ်းၵူၺ်း။ ၵူၺ်းၵႃႈ ၼႃႇၽႂ်လႃႇ ၼႃႇၵူၼ်းမိူင်းႁဝ်းၼႃႇ။ ၽူဝ်မေးၵေႃႈ ပႅတ်ႈၵၼ်ၼမ်ၼေႃႈ။ ပေႃႈမႄႈလုၵ်ႈလၢင်းၵေႃႈ ဢမ်ႇလႆႈယူႇၸမ်ၵၼ်ၼႃႇ၊ ၸပ်းယႃႈၸပ်းၽိၼ်ႇၵေႃႈ ၼမ်ႁႃႉ ၵမ်းၼၼ်ႉၼႃႇ။ ၵႂႃႇၵၢင်ၶမ်ႈၵၢင်ၶိုၼ်းမႃးၵေႃႈ ၼွင်ႉတႃႉမႆႈၸႂ်ၵၼ်ၼႃႇၶႃႈၼေႃႈ။ ၵူၺ်းၵႃႈ ၸပ်းတိတ်းယႃႈဝႃႈ ၵူၺ်းၵႃႈ ၸပ်းဝႃႈၼၼ်ဝႃႈၼႆ ပဵၼ်လွင်ႈမႆႈၸႂ်ၶႃႈ ၵူၼ်းမိူင်းႁဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပိူၼ်ႈဢဝ်ယႃႈပဵၼ်ၵဵမ်းၵၢၼ်မိူင်း ဢဝ်ၵႅင်ႉၶေႃးသဵၼ်ႇတိူဝ်ႇ ပဵၼ်ၵဵမ်းၵၢၼ်မိူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆး လူဝ်ႇႁူႉၶိုတ်းတၼ်းသေလႄႈ လုၵ်ႉၽိုၼ်ႉပႅတ်ႈမၼ်းၸိူဝ်းၼႆႉ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် တပ်ႉသိုၵ်းတႆးႁဝ်းၶႃႈ ၵူႈၸုမ်းၸုမ်းၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈမႃးၸိူဝ်းၼႆႉၵေႃႈ တေထုၵ်ႇႁူမႅၼ်ႈၸႂ်ၵူၼ်းၵူႈၵေႃႉ ဢမ်ႇပဵၼ်လႆႈၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈတႄႉမၼ်းၵိူတ်ႇၶိုၼ်ႈၼၼ်ႉ ပေႃးဢမ်ႇယွမ်းႁပ်ႉလွင်ႈတႄႉၼႆ တႃႇတေၵႄႈၶႆလႅၵ်ႈလၢႆႈ ဝူၼ်ႉမေးၵႂႃႇၵေႃႈ ဢမ်ႇပဵၼ်မႃးလႆႈ။ ပေႃးဢမ်ႇယွမ်းႁပ်ႉ ဢမ်ႇဝူၼ်ႉမေး ဢမ်ႇလႅၵ်ႈလၢႆႈၵေႃႈ တႃႇတေလီမႃး ဢမ်ႇပဵၼ်လႆႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်ၼႆ။ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။